ဢေႃႈၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃး ၸၢမ်းတူၺ်းၼႄ လၢႆးတူၺ်း Samsung Warranty ၼႆၶႃႈၼေႃႈ၊ ပဵၼ် ပရၵၼ် Samsung ၼႆၶႃႈ၊ ဢႃႇမၶၢမ်ႇၶွင်သုၼ် Samsung ၼႆၶႃႈၼေႃႈ၊ တီႈဢၼ်ၶဝ်ၶၢႆၶိူင်ႈဢွၵ်ႇမႃး ၵူႈပီၵူႈပီၼၼ်ႉၶႃႈၼႃႇ၊ ဝႃႈၼိုင်ႈတူဝ်ၼႆႉ ၶဝ်ႁပ်ႉဢႃႇမၶၢမ်ႇ လၢႆပီၼႆၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈၵႂႃႇသိုဝ်ႉမႃးမိုဝ်းၼိုင်ႈ ဢမ်ႇဝႃႈ ပေႃးမိုဝ်းၼိုင်ႈတႄႉၵေႃႈ ပိူၼ်ႈတေမီး 1 ပီ ၸိူင်ႉၼႆၶႃႈၼေႃႈ။ ႁိုဝ်ၵေႃႈ ႁဝ်းၶႃႈတေတွင်းလႆႈယူႇၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉတေႃႇပိူၼ်ႈမႃး ဢမ်ႇၼၼ်ၵေႃႈ ၵႂႃႇသိုဝ်ႉမိုဝ်းသွင်မႃးၼႆတႄႉၵေႃႈ ႁဝ်းၶႃႈဢမ်ႇႁူႉဝႃႈ ၶိူင်ႈၼၼ်ႉ ပိူၼ်ႈသိုဝ်ႉမႃးမိူဝ်ႈလႂ် ၸႂ်ႉမႃး လၢႆလိူၼ်လၢႆပီယဝ်ႉၼႆ ႁဝ်းၶႃႈဢမ်ႇႁူႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်း မၼ်းၵွႆၼႆ ႁဝ်းၶႃႈၶႂ်ႈႁူႉဝႃႈ ၸွင်ႇမၼ်းမီးဢႃႇမၶၢမ်ႇပရၵၼ်မၼ်းယူႇၼႆ ႁဝ်းၶႃႈတေလႆႈမႃးၸႅတ်ႈတူၺ်းၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းႁူႉဝႃႈ မၼ်းယင်းယူႇၼႂ်းဢႃႇမၶၢမ်ႇယူႇၼႆၵေႃႈ ႁဝ်းၶႃႈတေလႆႈၵႂႃႇၶဝ်ႈသုၼ် Samsung ၼႆၶႃႈ၊ Samsung ၼႆၶႃႈၼေႃႈ၊ မိူင်းမၢၼ်ႈၶႃႈၼေႃႈ။ မၼ်းၵေႃႈတေ ဢမ်ႇၵဵင်ႈငိုၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းမူတ်းဢႃႇမၶၢမ်ႇယဝ်ႉၼႆတႄႉၵေႃႈ တေၵဵင်ႈငိုၼ်းၼႆၶႃႈၼေႃႈ။ ႁဝ်းၶႃႈမႃးၸႅတ်ႈတူၺ်း လႆႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တႃႇတေၸႅတ်ႈတူၺ်း ဢႃႇမၶၢမ်ႇ ဝႃႇရၼ်ႇတီႇ ၶွင်မၼ်းၼၼ်ႉၶႃႈၼႃႇ၊ ႁဝ်းၶႃႈတေလႆႈတူၺ်းလဵၵ်ႈ မၢႆလဵၵ်ႈၶိူင်ႈ ဢိမ်ႇမီႇ မၼ်းၼႆၶႃႈၼေႃႈ။ ဢိမ်ႇမီႇ ၼႆႉ တေလႆႈၵူတ်းတီႈထူဝ်းရသပ်းၼႆႉၵေႃႈ တီႈႁဝ်းတေထူဝ်းဢွၵ်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ သႂ်ႇ *#06# ၼႆၶႃႈၼေႃႈ။ မၼ်းတေဢွၵ်ႇမႃးပၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် SN ၼႆၶႃႈၼေႃႈ၊ Serial Number ၶႃႈၼႃႇ။ တေပဵၼ်တၢင်းၼိူဝ်ၼႆႉ ဢမ်ႇဢဝ်ၶႃႈၼေႃႈ၊ ဢိမ်ႇမီႇ ဢၼ်တၢင်းၼိူဝ်ၼႆႉၶႃႈၼႃႇ။ ႁဝ်းၶႃႈဢဝ်တီႈ SN တၢင်းတႂ်ႈ ထႅဝ်တႂ်ႈၼႆႉၶႃႈၼႃႇ၊ RF8GA ၼႆႉၶႃႈၼႃႇ။ ႁဝ်းၶႃႈတေလႆႈဢဝ် တူဝ်ထီႉသီႇ လႄႈ ထီႉႁႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼိုင်ႈ သွင် သၢမ် သီႇ ပဵၼ် GA ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ပဵၼ်တူဝ်ဢီႈသင်တႄႉၵေႃႈ ၶဝ်ၼႆႉ ၶဝ်ပဵၼ်တူဝ်ဢီႈသင်တႄႉၵေႃႈ ဢဝ်တူဝ်ထီႉသီႇ ထီႉႁႃႈၼၼ်ႉၶႃႈၼႃႇ။ ႁဝ်းၶႃႈတွင်းဝႆႉၼႆၶႃႈၼေႃႈ၊ GA ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈဢွၵ်ႇၵႂႃႇတီႈၼႆႈၶႃႈ။ ယဝ်ႉၵေႃႈ ႁဝ်းၶဝ်ႈၵႂႃႇတီႈဝႅပ်ႉသၢႆႉတီႈၼႆႈၼႆၶႃႈၼေႃႈ။ ဢဝ် ဢမ်ႇၸႂ်ႈၼႆၶႃႈၼေႃႈ။ ဢမ်ႇၸႂ်ႈၶႃႈ။ ဢၼ်ၼႆႉၶႃႈၼေႃႈ၊ ၶျႅၵ်ႉပရၵၼ် Samsung ဢႃႇမၶၢမ်ႇ Samsung ၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇႁူႉဝႅပ်ႉသၢႆႉမၼ်းၼႆ ၶဝ်ႈၵႂႃႇတီႈၼႆႈၶႃႈၼေႃႈ၊ e-learning ၼႆႉၶႃႈၼႃႇ။ ဢၼ်ၼႆႉၶႃႈ မၼ်းတေပဵၼ် e-lxo.blogspot.com ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼႃႇ၊ မၼ်းတေမီးလၢႆးတူၺ်းဢိမ်ႇမီႇမၼ်းသေ ယဝ်ႉၵေႃႈ တေမီးလၢႆး ဢၼ်တူၺ်းမၼ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ ၸိူင်ႉၼင်ႇၶႃႈႁဝ်းလၢတ်ႈၼႄမႃးၼၼ်ႉၼႆၶႃႈၼေႃႈ၊ ႁဝ်းၶႃႈၵႂႃႇတူၺ်းတူဝ်ထီႉသီႇ ထီႉႁႃႈ တီႈ serial number မၼ်းမႃးၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်း ဢၼ်ၼႆႉၶႃႈၼႃႇ။ ဢၼ်ၼႆႉတေပဵၼ်လိၵ်ႈထႆးဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁူႉဝႃႈ လိူၼ်ၼႆႉပဵၼ်လိူၼ်သင်ၼႆၵေႃႈ သင်ၸိူဝ်ႉဝႃႈ တႄႇ 2013 ၼႆႉလူင်းမႃးၼႆၵေႃႈ 2013 ၼႆႉ တၢင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ် လိူၼ်ထီႉ 1 လိူၼ်ထီႉ 2 ၼႆႉ ဢၼ်လူင်းမႃးတိၵ်းတိၵ်းၼႆၶႃႈၼေႃႈ။ တင်ႈတႄႇလိူၼ် 2013 ၼႆၶႃႈၼေႃႈ။ ပေႃးဝႃႈ 2012 ၼႆၵေႃႈ လိူမ်ႈ တႄႇတီႈ 2012 ၼႆႉ လိူၼ်ဢၼ်ၼႆႉ တေပဵၼ်လိူၼ်ထီႉ 1 ၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃး 2 3 4 2 3 4 လူင်းမႃးတိၵ်းတိၵ်းၼႆၶႃႈၼေႃႈ။ ၶွင်ၶႃႈႁဝ်းမိူဝ်ႈၵႆႈၼၼ်ႉ လႆႈ serial number ၼႆၶႃႈၼေႃႈ၊ SN တူဝ်ထီႉသီႇ ထီႉႁႃႈၼၼ်ႉ တေပဵၼ် GA ၼႆၶႃႈၼေႃႈ။ ႁဝ်းၶႃႈလူင်းမႃး တီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ GA ၶႃႈၼႃႇ၊ GA ၶိူင်ႈဢၼ်ၼႆႉ ဢၼ်ပဵၼ်တူဝ်ထီႉသီႇ ထီႉႁႃႈ မၼ်းပဵၼ် GA ၼႆႉ မၼ်းတေဢွၵ်ႇမိူဝ်ႈ 2015 ၼႆၶႃႈၼေႃႈ။ တူႇလႃႇ ဢၼ်ၼႆႉ တူႇလႃႇ ဢၼ်ၼႆႉတေပဵၼ်လိူၼ်ထီႉ 10 ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေပဵၼ်လိူၼ်ထီႉ 10 ၶႃႈ။ ဢွၵ်ႇမိူဝ်ႈ 2015 လိူၼ်ထီႉ 10 ယဝ်ႉၵေႃႈ ဢႃႇမၶၢမ်ႇမၼ်းတေမူတ်းယူႇမိူဝ်ႈ ထၼ်းဝႃးၶူမ်း ဢၼ်ၼႆႉ ႁဝ်းၶႃႈဢၢၼ်ႇတၢင်းၼိူဝ် ၸိူင်ႉၶႃႈႁဝ်းလၢတ်ႈၼၼ်ႉၶႃႈၼေႃႈ။ တေပဵၼ်လိူၼ်ထီႉ 12 ၼႆၶႃႈ၊ 2016 ၼႆၶႃႈၼေႃႈ၊ လိူၼ်ၼႆႉၼႆၶႃႈၼေႃႈ၊ တီႈဢၼ်ၶႃႈႁဝ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေသဵင်ႈပီယဝ်ႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၶွင်ၶႃႈႁဝ်းၼႆႉၵေႃႈ လႆႈဝႃႈမူတ်းၼႂ်းလိူၼ်ၼႆႉၼႆၶႃႈၼေႃႈ။ GA ၼႆၶႃႈၼႃႇ ပဵၼ်ၶိူင်ႈဢွၵ်ႇမိူဝ်ႈပီ 2015 လိူၼ်ထီႉ 10 ယဝ်ႉၵေႃႈ မူတ်း 2016 လိူၼ် 12 ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် လိူၵ်ႈဢွၵ်ႇတူၺ်း တူဝ်ထီႉသီႇ ထီႉႁႃႈၼၼ်ႉ ပဵၼ် GB ၼႆၵေႃႈ ဢၼ်ၼႆႉပဵၼ် 2015 ဢွၵ်ႇမိူဝ်ႈလိူၼ် 11 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမူတ်းယူႇမိူဝ်ႈ 2017 လိူၼ်ထီႉ 1 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတူၺ်းၸိူင်ႉၼႆၼႆၶႃႈၼေႃႈ။ ဝႃႈၸိူင်ႉႁိုဝ်ၼႆၵေႃႈ ဢၼ်ၼႆႉၵေႃႈ ပဵၼ်လွၵ်းလၢႆးၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးလၢႆးဢၼ် တူၺ်းငၢႆႈၵႂႃႇဢၼ်ၼႆႉၼႆၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ တူၺ်းတူၺ်းၵၼ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉ တီႈဢၼ်ဢပ်ႉတဵတ်ႉၶေႃႈမုၼ်း ဢပ်ႉတဵတ်ႉ ထူဝ်းရသပ်းၾူၼ်းလုၼ်ႈမႂ်ႇ ဢၼ်ဢွၵ်ႇမႃးယူႇတိၵ်းတိၵ်းၼႆၶႃႈၼေႃႈ။ ဢမ်ႇတူၵ်း ဢမ်ႇလႃႉသမႆ ဢမ်ႇၸႂ်ႈၵဝ်ႇၵႂႃႇၼႆၶႃႈၼေႃႈ။ ဝႅပ်ႉသၢႆႉမၼ်း ၶဝ်ဢပ်ႉတဵတ်ႉ တႃႇသေႇၼႆၵူၺ်းၼႆၶႃႈၼေႃႈ။ မီးဢၼ်မႂ်ႇဢွၵ်ႇမႃး ၶဝ်ၵေႃႈသႂ်ႇၵမ်းလဵဝ်ၼႆၶႃႈၼေႃႈ။ ၼင်ႇဢၼ်ၼႆႉၵေႃႈ တၢင်းတႂ်ႈသုတ်းၼႆႉၵေႃႈ ပဵၼ် X4 ၼႆၶႃႈၼႃႇ။ ဢၼ်ၼႆႉၵေႃႈ တေမူတ်း 2018 ပုၼ်ႉၼႆၶႃႈၼေႃႈ။ ပဵၼ်ၾူၼ်းဢၼ်တေဢွၵ်ႇမႃးမႂ်ႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ယႃႇလိုမ်းၵူတ်းတိတ်းတၢမ်း သပ်ႉသၶရၢႆႉ တၢင်းတႂ်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း။